ၶႃႈႁဝ်းဢဝ်ၶၢဝ်ႇဢၼ်ပဵၼ်ၽွၼ်းလီ တႃႇႁႂ်ႈပီႈၼွင်ႉတႆး ၸိူဝ်းပဵၼ်လုၵ်ႈၼွင်ႉတပႄး ပတ်းပိုၼ်ႉတင်းမူတ်းတင်းသဵင်ႈ ႁွတ်ႈထိုင်ၽီသၢင်ၵူၼ်းလိပ်း ၵူႈၸၼ်ႉၵူႈထၢၼ်ႈ ႁႂ်ႈႁူႉထိုင်။ ယၢမ်းၼႆႉ ၶူးဝႃးပေႃႈ ဢမ်ႇယူႇလီ ၵွပ်ႈတိူဝ်ႉသႂ်ႇယေႃးၵႃႇ ဢၼ်ပဵၼ်မႃး တႄႇမိူဝ်ႈၵၢပ်ႈယၢမ်ႈၶဝ်ႈၵႂႃႇယူႇၼႂ်းၵႅင်ႉၵမ် ယူႇၼႂ်းၼေႇပၢၼ်ႇၼႆၶႃႈ။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈသႃ ၽြႃးပဵၼ်ၸဝ်ႈ ၵုင်ႇမုၼ် တြႃးသင်ႇၶႃႇ ႁွတ်ႈထိုင် ပေႃႈၶူးဝႃးမုၼ်ၸုမ်ႉ။ ၶႃႈႁဝ်းဢဝ်ၶၢဝ်ႇဢၼ်ပဵၼ်ၽွၼ်းလီ တႃႇႁႂ်ႈပီႈၼွင်ႉတႆး ၸိူဝ်းပဵၼ်လုၵ်ႈၼွင်ႉတပႄး ပတ်းပိုၼ်ႉတင်းမူတ်းတင်းသဵင်ႈ ႁွတ်ႈထိုင်ၽီသၢင်ၵူၼ်းလိပ်း ၵူႈၸၼ်ႉၵူႈထၢၼ်ႈ ႁႂ်ႈႁူႉထိုင်။ ယၢမ်းၼႆႉ ၶူးဝႃးပေႃႈ ဢမ်ႇယူႇလီ ၵွပ်ႈတိူဝ်ႉသႂ်ႇယေႃးၵႃႇ ဢၼ်ပဵၼ်မႃး တႄႇမိူဝ်ႈၵၢပ်ႈယၢမ်ႈၶဝ်ႈၵႂႃႇယူႇၼႂ်းၵႅင်ႉၵမ် ယူႇၼႂ်းၼေႇပၢၼ်ႇၼႆၶႃႈၼေႃႈ။ လႆႈပဵၼ် ၶႆႈလိူတ်ႈၵွင်ႉယုင်းၼႆၶႃႈၼေႃႈ။ ၼၼ်ႉ ပီႈၼွင်ႉထႆးဝႃႈ ၶႆႈမလႃးရီးယႃး ၶိုၼ်ႈသမွင်ၼႆၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ၶၢဝ်ႇလီ ဢၼ်ၶႃႈႁဝ်းတေဢဝ်မႃးတၢင်ႇၼႄၼၼ်ႉၼႆၶႃႈ မိူဝ်ႈယၢမ်းၼႆႉ ၶူးဝႃးပေႃႈႁဝ်းၸဝ်ႈၼႆႉၵေႃႈ လႆႈၶႅၼ်းလီ ယူႇလီမႃးယဝ်ႉၼႆၶႃႈၼေႃႈ။ ၵွပ်ႈဝႃႈ လႆႈပဵၼ်ၼမ်သေလႄႈ ဢၼ်လႆႈပဵၼ်ၼၼ်ႉၼႃႇ မၼ်းလုၵ်ႉတီႈသင်မႃးၼႆၶႃႈ။ ၼိုင်ႈ ယုင်းၶိုၼ်းၶူပ်းပွၵ်ႈ ၸဝ်ႈႁဝ်းယဝ်ႉဢေႃႈၼႃႇ။ သွင်မႃး ဢွၵ်ႇမႃး မဵတ်ႉတႃႇ ပႆၵႂႃႇၼႂ်းမိူင်းၼိုင်ႈလႄႈမိူင်းၼိုင်ႈသေ ယဝ်ႉၵေႃႈ ဢမ်ႇလႆႈလပ်းလႆႈၼွၼ်းလႄႈ ႁဵတ်းႁႂ်ႈယေႃးၵႃႇဢၼ်မီးဝႆႉလႄႈ လႆႈထုၵ်ႇယုင်းၵူၼ်ႈပွင်ႇမႃးၶူပ်းၶိုၼ်းၼႆႉ လႆႈပဵၼ်ထႅင်ႈၼႆၶႃႈၼႃႇ။ ယၢမ်းၼႆႉ ၶႃႈႁဝ်းတေဢဝ်ၶၢဝ်ႇငၢဝ်း ဢၼ်လုၵ်ႉတီႈၽဵတ်ႉတူၼ်ႈၽူဝ်းၶႃႈၼႃႇ သူင်ႇလပ်း ၽြႃးၶူးဝႃး ဝႆႉပဵၼ်ၵူၼ်းၶႆႈၼႃႇ ၼႂ်းၽြႃးပရူမ်ႇမၸႃႇၼုၶေႃးၼႆၶႃႈ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈပဵၼ် ဢၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း พระบาทสมเด็จพระเจ้าอยู่หัว ทรงพระกรุณา ၼႃႇ ဢၼ်ပရသိူတ်ႇၼႃႇ ဢၼ်ၶႅမ်ႉလႅပ်ႈလႄႈ လႆႈမီးတၢင်းၼပ်ႉယမ်တေႃႇ သႃႇသၼႃႇ လႆႈသိုပ်ႇသၢၼ် ၵူႈလွင်ႈလွင်ႈၼႃႇ ပုတ်ႉထသႃႇသၼႃႇ ထမ်ႇမရႃႇၸိၼီႇ ယဝ်ႉၵေႃႈ မႆႈၸႂ်ၸွမ်း ၶူးဝႃး ၵူႈၸဝ်ႈၵူႈတူၼ် ႁွတ်ႈထိုင်ၶူးဝႃးပေႃႈမုၼ်ၸုမ်ႉ ဢၼ်လႆႈၵႅင်ႉၵမ် ႁဵတ်းတြႃးလီမႃးၼႆႉ ဢၼ်ပဵၼ်ပႆလူၺ်ႈတၢင်းလီ ဢၼ်ၸိူၵ်ႈၼႃႇ။ ယဝ်ႉၵေႃႈ ၼႂ်းၵရၼီႇၸိူဝ်းၼႆႉၼႆႉ ၸဝ်ႈႁဝ်းလႆႈမီးမဵတ်ႉတႃႇ ႁပ်ႉဝႆႉၼႃႇ ႁပ်ႉၶူးဝႃးပေႃႈမုၼ်ၸုမ်ႉ ၺႃႇၼသင်ႇဝရူဝ်း ဝတ်ႉၽြႃးထၢတ်ႈလွၼ်လိူင် မိူင်းၽူင်းၼႃႇ တႃႈၶီႈလဵၵ်းၼႆၶႃႈၼေႃႈ မိူင်းတႆးမိူင်းမၢၼ်ႈၼၼ်ႉၼႆၶႃႈ။ ၵွပ်ႈဝႃႈၸဝ်ႈႁဝ်းလႆႈဢၽၢတ်ႈသေလႄႈ လႆႈဢဝ်တူဝ်ၸဝ်ႈႁဝ်းၶိုၼ်းမႃးယႃတီႈႁူင်းယႃ မိူင်းၵွၵ်ႇ ဢဝ်ၼၼ်လႄႈ ႁဝ်းတႆးၵူႈၵေႃႉ တေလႆႈၶေႃယွၼ်းသမ်ၼိုၵ်း ၽြႃးၵရုၼႃႇထိၶုၼ် ယႂ်ႇယႂ်ႇၼမ်ၼမ် ဢၼ်မီးမဵတ်ႉတႃႇၼႃႇ ယဝ်ႉၵေႃႈ ႁပ်ႉႁွင်းဢဝ် ၶူးဝႃးပေႃႈၸဝ်ႈဝုၼ်းၸုမ်ႉၼႃႇ လႆႈၶိုၼ်ႈယႃယူႇၼႂ်း ၽြႃးပရူမ်ႇမၸႃႇၼုၶေႃးၼႃႇ ယွၼ်းႁႂ်ႈၼႃႇ သူင်ၽြႃးၸရိူၼ်းၼႆၶႃႈ။ ၵွပ်ႈၼၼ်လႄႈ ႁဝ်းၵေႃႈယွၼ်းသူးတွင်း ၶုၼ်ၽြႃးသီရတၼတႆး ၸဝ်ႈသင်ႇၶႃႇ ၵႅဝ်ႈမျၢတ်ႈသၢမ်ပိူင် ၶူးဝႃးပေႃႈဝုၼ်းၸုမ်ႉ ႁႂ်ႈယူႇလီၵတ်းယဵၼ် ႁႂ်ႈႁၢႆဝႆးဝႆးၼႃႇ ပဵၼ်မိင်ႈၶွၼ် ပီႈၼွင်ႉတႆး ပီႈၼွင်ႉထႆး ႁႂ်ႈႁွတ်ႈဝႆးဝႆးသေၵမ်းတီႈၶႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ဢၼ်ၶႃႈႁဝ်းဢဝ်မႃးပွင်ႇလႅင်းထိုင် ၸွမ်းၼင်ႇႁၢင်ႈဢၼ်ႁၼ်ယူႇယၢမ်းၼႆႉၼႆၶႃႈၼေႃႈ။ ယၢမ်းၼႆႉ ၶူးဝႃးပေႃႈႁဝ်းၵေႃႈ လႆႈၶႅမ်ႉလႅပ်ႈလီမႃးယဝ်ႉၼႆၶႃႈ။ မိူဝ်ႈၼႆႉၵေႃႈ ယွၼ်းတၢင်ႇၵျေးၸူးထိုင် ၶုၼ်ႁေႃၶမ်း ၼမ်ႇပၢတ်ႈ 10 ႁႂ်ႈၸဝ်ႈႁဝ်း သူင်ၽြႃးၸရိူၼ်း။